ဝႃႈ ၵူၼ်းသဵင်ႈတီႈၶႃႈၼႆႉ ၶႃႈၸၢမ်ၶႂ်ႈၶပ်ႉၶိုင်ၼႃႈ ပိူၵ်ႇမၢၵ်ႇၽိတ်ႉမၢၵ်ႇၶိူဝ် ပေႃးထူမ်ႈၶွင်ႁူဝ် ၽီၽိုၼ်ၽီၽႆး ပေႃးဢမ်ႇယုၵ်ႉတိၼ်ဝႆႉ သမ်ႉတွၵ်ႇၵမ်းလဵဝ် ၵၢၼ်ၽၵ်းယိူဝ်ႈၼင်ၶဵဝ်ၼႆႉ ပေႃးတၼ်းၵႂၢင်ႈၽိုၼ်ဝႃႈ လုၵ်ႈဢွၼ်ႇယဵဝ်ႈသႂ်ႇပႃႈၵၢင်ၶိုၼ်း ၽူင်းယၢမ်းၽႃၵွပ်ႇ ႁူဝ်မွၼ်ႁူဝ်ၽူႈၵူၼ်းၸၢႆးဝႃႈ ႁူမ်ႇၼမ်ႉလၢႆးထၢၼ်ႇ ပေႃးၽူင်းၽၢၼ်ၽၢၼ် တွၼ်ႈလွႆးသေပွၵ်ႈသေပၢၼ် လမ်မႆႈၽိတ်းၽိတ်း သမ်ႉလႄႇၸပ်းဝႆႉ ဝႆႉႁိမ်းၽႃ ၽိူဝ်ႇထိုင်ၽလင် ပိတ်ႉထႃႇမႁႃၶိၼ်ႇ ႁူဝ်မီးလႄႈလႄႈသူ သမ်ႉဝႃႈမီးတႂ်ႈတိၼ်မေး ပေႃးဢမ်ႇယၵ်ႉလွမ်ၸေးမေး သမ်ႉၸွၵ်းၶၢမ်ႈပႃႈဢႅဝ်ႁႃႈပႅတ်ႈၵမ်းလဵဝ်လူင်။ လွင်ႈဝႃႈ ၶဝ်ပဵၼ်ၼၢင်းယိင်းဝီႇရိယ မီးၶႃႈၼေႃႈ တၢၼ်ႇၵေႃႈ တႃႇၶဝ်ႈပိူၵ်ႇ ဢမ်ႇတဵမ်ထၢင် သမ်ႉၸူးပိူၼ်ႈတမ်ထူင်ဝႃႈ ပေႃးၵိၼ်ယဝ်ႉၼွၼ်းၽႄႈ ပုမ်ပွင်းလႄႈ ၽိတ်းလႄႈၵိူဝ် ၸွၵ်းလဵတ်းၶိုၼ်ႈႁိူၼ်း တႂ်ႈႁိူၼ်းၼိူဝ်မႃ သမ်ႉတွမ်လူၺ်ႈ လုၵ်ႈဢွၼ်ႇဝႃႈ တူၺ်းတူၺ်း တေၵႂႃႇၵၢၼ်ၶိုၼ်ႈႁိူၼ်း ၽႂ်ၵဝ်ၵေႃႈၽိတ်းၸႂ်လူင်ၼႃႇ။ ၸင်ႇဝႃႈ မႄႈယိင်းမၢၵ်ႇၶိူဝ်ၶၼ်း ပႂ်ႉဝၢၼ်ႈတႅမ်ႈတၢပ်ႈ လူဝ်ႇလၢတ်ႈၶႃႈယဝ်ႉၼေႃႈ ၵႅၼ်ႇၸၢၼ်ႇတွၼ်းၶႂၼ်ၼႃႇၼႃႇ ၵွပ်ႈပိူဝ်ႈၶဝ်ပဵၼ်ပွႆးပုတ်ႉထသၽၢင် ထမ်ႇမသၽၢင် သင်ႇၶသၽၢင် ဢႃႇၼႃႇ ထဝ်ႈသၢင်ႇၸဝ်ႈသၢင်ႇ ၵူမ်ႈမႅၼ်ႈၸပ်းၸႂ် ဢမ်ႇပိူင်လၢတ်ႈလႃႈလႃႈ။ ၸင်ႇဝႃႈ ၵမ်းၼႆႉ သမ်ႉၵျၢမ်ႇဝႆႉႁေ ပႅတ်ႈႁေ သၢမ်ၵေႃႉၼၼ်ႉ ၵႂႃႇႁႃထႅင်ႈၵႃႈလႂ်ၵေႃႈ ယင်းပႆႇပိူင်ၺႃးဝႃႈ။ ၸင်ႇဝႃႈ ပေႃးၵႂႃႇထၢမ်ထႅင်ႈလိူၼ်ၵမ် ပိူၼ်ႈဝႃႈ ၵမ်မၼ်းတေႃႇတူဝ်ဝႃႈ၊ ပေႃးၵႂႃႇထၢမ်လိူၼ်ၸဵင် သမ်ႉဝႃႈ ထဵင်ၵၼ်တေႃႇတူဝ်၊ ပေႃးဝႃႈလိူၼ်သၢမ် သမ်ႉဝႃႈ ဢမ်ႇလီထၢမ်မေး ဝႃႈၼႆဝႃႈ ပီႈၶမ်းၼုမ်ႇၶၢဝ်ထဝ်ႈ ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်လႄႈ ၸင်ႇဝႃႈ ပေႃးၵႂႃႇထၢမ်လိူၼ်သီႇ ၽြႃးပႃးၸမ်တေလူင်းမိူင်းယဝ်ႉ လူဝ်ႇလႆႈႁဵတ်းၶဝ်ႈသွမ်း ဢၼ်သႂ်သႂ် ၶီႈလႄႈတၢၼ်းလူႇၼိူဝ်ၵျွင်းဝႃႈ။ ပေႃးလႆႈၵႂႃႇထၢမ်မေးလိူၼ်ႁႃႈၼႆၵေႃႈ ႁႂ်ႈငၢမ်းငၢမ်း တၼ်းလႆႈသိုဝ်ႉၽႃႈၽိတ်းၵၼ် ႁဵတ်းၼႆဝႃႈၼေႃႈ ၼၢႆးၵျွင်း။ ၸင်ႇဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တိုၵ်ႉယူႇဢၢင်ႈလွမ်မွင်း ဢဝ်ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်ၼင်ႇၵဝ်ႇ။ ၸင်ႇဝႃႈ ၵမ်းၼႆႉ ၵႂႃႇထၢမ်လိူၼ်ႁႃႈ ၼႆၵေႃႈ ႁႂ်ႈငၢမ်းငၢမ်း လႆႈသိုဝ်ႉၽႃႈၽိတ်းၵၼ်ၼင်ႇၵဝ်ႇဝႃႈ ၼၼ်ႉဢူၼ်ႈၼူၼ်းၶႂၢင် ပီႈၼၼ်ႉဢူၼ်ႈၼူၼ်းသႂ် တေၸၢင်ႈႁဵတ်းၼင်ႇႁိုဝ်ႁဝ်း။ ပေႃးၵႂႃႇထၢမ်လိူၼ်ႁူၵ်း သမ်ႉဝႃႈ ၼမ်ႉတႃတူၵ်းဢမ်ႇၶၢတ်ႇ။ ပေႃးၵႂႃႇထၢမ်လိူၼ်ၸဵတ်း သမ်ႉဝႃႈ ႁဵတ်းသင်ဢမ်ႇဢွင်ႇ။ ပေႃးၵႂႃႇထၢမ်လိူၼ်ပႅတ်ႇ ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႈပႆ ထိုင်ၵၼ်ၶဝ်ငွင်းၸွၵ်းလႅင်တႄႉတႄႉတႄႉၼေႃႈ ဝၼ်းၼႆႉၼႃႇ။ ၸင်ႇဝႃႈ ၵမ်းၼႆႉလႄႈ ပဵၼ်ႁိုဝ်ၵႃႈယဝ်ႉ လိူၼ်ပႅတ်ႇလႆႈဢေႃႈ ၶႃႈၸင်ႇၵႂႃႇထၢမ်လိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸႂ်ႈ ၼင်ႇၼႆ ၼႆၵေႃႈ မႃးလႄႇထၢမ်ၼႄႇ။ ၸင်ႇဝႃႈ ပေႃးလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼွၵ်ႈၶိင်းသၢင်ႇလွႆ ၸဝ်ႈၸေးလေး ၼင်ႇၼႆၵေႃႈ လိူၼ် 10 လူင်းမၢၼ်ႇမၢၼ်ႇ ၼႂ်းဝႃႇမိူင်း ဢၢင်ႈၵႂႃႇ ၵႂႃႇထၢမ် မေးမၼ်းပိူင်ပုင် ပုတ်ႉထၽႃႇသႃႇ ၵူဝ်ဝွတ်ႈဝႆႈႁၢႆၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းၵူၼ်းႁဝ်းၼႆႉ တႅမ်ႈတၢပ်ႈလူဝ်ႇလႆႈယူႇယၢၵ်ႈသဝ်းလၢႆ ၼေႃႈ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေႃႇပဵၼ်ၼၼ်ႉၼင်ႇၵဝ်ႇယဝ်ႉ သမ်ႉလူဝ်ႇလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉၼွင်ႉမၼ်း ၵႂႃႇတၢင်ႇဢဝ်ၶဝ်ႈမႃးႁွတ်ႈမႃးထိုင်ၼႆၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈ ယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင်ႁုင်းတုင်းတွင်း ၶေႃႈၵႂၢမ်းၶဝ် ၵျၢမ်ႇလႆႈၵွႆၶပ်ႉၶိုင်ႈလဵၼ်ႈဢႃႈဝႃႈ။ ၵမ်းၼႆႉ ပႃႇၸူးသြႃႇ ပႆႇတၢင်ႇတွၵ်ႇတူၺ်း မၼ်းၵျႃႉတွၼ်ႈၼႃႇလိူဝ်ဢႃႈ သၢႆၽႃႉလင် မႃးလူႇယႃႈတယႃႇၶႄႇ သမ်ႉမႃးၼႆ ၼႆဝႃႈ တွင်းထွမ်ႇတီႈၶမ်းဝၼ်းတႃႉ မႃးလူႇလူႇၵွင်ႈလဝ်းလဵဝ် သီႇသၢၵ်ႇပႅတ်ႇမႄႈၼူၵ်ႉႁႃႈတေႃႇ မၢၵ်ႇမၼ်းႁႂ်ႈၵွပ်ႈတၢင်းၼွၵ်ႈ သၢၵ်ႇမၼ်းယွၵ်ႇတၢင်းၼႂ်းဝႃႈ ၸင်ႇဝႃႈႁႃယၢပ်ႇၼႃႇၼႃႇ တေႃႇယင်းပႆႇပိူင်ၺႃးၼႆႉ ၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽႃႉလင် မႂ်းၵႅၼ်ႇပီမႄႈလႄႈ ၵွပ်ႈပိူဝ်ႈသီႇၵေႃႉႁၢမ် သၢမ်ၵေႃႉတဵၵ်း သွင်ၵေႃႉဢဵတ်း ၸွမ်းလင်ၵေႃႉၼိုင်ႈ ႁၼ်သင် လူမ်ႉလုၵ်း လူမ်ႉလုၵ်း ၸၢႆး ၸွင်ႇဝႃႈ မႂ်းလူႇလူႇလႄႈ မိူင်းၸဝ်ႈတူဝ်ႈလီတၼ်း ၵွင်ႈလဝ်းလဵဝ် သီႇသၢၵ်ႇ မိူဝ်ႈၵႆႈ ပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇ သၼ်ႇၶူၺ်သူၺ်ၼႃး ပၵၢတ်ႇမၢၵ်ႇသၢတ်ႇယၢမ်းတွၵ်ႇဝႃႈ ထၢမ်ၽွၵ်ႇႁႅၼ်ႇငူး ၶၢႆးၸူးသတႅၼ်း ပလႅၼ်မွၵ်ႇပၢၵ်ႇ ၽိူၵ်ႇၶႄႇတႅမ်ႇၸႂ်ၼင်ႇၵဝ်ႇလူင်ၸဝ်ႈဝႃႈ။ ၵွင်ႈလဝ်းလဵဝ် ပဵၼ်တူဝ်ႁဝ်းသီႇသၢၵ်ႇ ပိူၼ်ႈဝႃႈ လူဝ်ႇလႆႈမီးၶဵတ်ႇတႃႇသီႇပႃး ၸႃႉတွၼ်ႈၼႃႈ မႃးတၢၼ်ႇပီၶမ်ႈဝၼ်းၵႃႈ ၸွင်ႇဝႃႈ သီႇသၢၵ်ႈၼႆႉ ၶဝ်ပဵၼ်သဵတ်ႈၸႃႇၸဝ်ႈလီပႃး ၽႂ်ၵေႃႈလီလႆႈၸပ်းၽၢင်ၸပ်းတူဝ် ၸဵမ်မၼ်းတႅမ်ႈတႅမ်ႈ မၼ်းသႅင်ၼွင်ႉယိင်း ပႆႇမီးၸဝ်ႈမီးၽူဝ်ၼႆၼႃႇ။ ၸွင်ႇဝႃႈ သၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဝႃႈ မၼ်းယၢပ်ႇၼႃႇၼႃႇတႄႉ ၼင်ႇဝႃႈ မၼ်းၶဝ်ပဵၼ်လေႃးၽ တေႃးသ မေႃးႁ ၸင်ႇဝႃႈ ၼႆႉၵေႃႈ လူဝ်ႇလႆႈပေႇပႅတ်ႈ ဝၢင်းၶျႃႉသေ ၶျွင်ႈသေၶႃႈ ဢဝ်ၵႅၼ်ႇၵွႆၵူၼ်းၼႃႇဝႃႈ။ ၸင်ႇဝႃႈ ပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉ မၼ်းပဵၼ်တၢႆလႃႈလႃႈ။ သွင်ၵေႃႉတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈ တၵ်းၺႃး။ ပေႃးႁဝ်းၵႆႉလူႇၵႆႉတၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းၵႃႈ ပေႃးဢၼ်ၵုသူဝ်ႇ သဝ်ၽႅဝ်မႃးၵေႃႈ တေလႆႈမိူင်းၽီ တေလႆႈၽႅဝ်ဝတ်ႉမိူင်းၽီ။ ပေႃးဢၵုသူဝ်ႇ သဝ်ၽႅဝ်မႃးၵေႃႈ ယၢမ်ႈပေႃးလီလူင်ဢၼ်ၼႆႉၼႃႇ။ ၸင်ႇဝႃႈ ၵေႃႉၼိုင်ႈ ႁၼ်သင် လူမ်းလုၵ်ႉလူမ်းလုၵ်ႉတႄႉ မဵဝ်းတၼ်ႇႁႃႇယႃႇၵဝႃႈ လူဝ်ႇၶျႃႉပႅတ်ႈထဵင်ထဵင် မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ်ၸဝ်ႈထီးလီ ယိပ်းပႃႇတီႇလေႃႇ ဢီႈမၵ်ႉ ထေႃႇၶိုၼ်ႈထေႃႇလူင်း။ ဢၼ်ႁူဝ်မၼ်းသမ်ႉ မီးသင်လႃႇ ၵွင်ႈလဝ်းလဵဝ် ပဵၼ်တူဝ်ႁဝ်း ၼင်ႇၵဝ်ႇ သီႇထၢၵ်ႈ မၼ်းၸိုဝ်ႈတႃႇသီႇပႃးဝႃႈ။ ပႅတ်ႇမႄႈၼူၵ်ႉသမ်ႉ လီလႆႈယိပ်းသေ သိၼ်ပႅတ်ႇဝႃႈ ႁႃႈတေႃႇဝႃႈ သိၼ်ပႅတ်ႇၵေႃႈ ယႃႇၽႃႈ သိၼ်ႁႃႈ လီလႆႈယိပ်းယူႇ တႃႇသေႇပီ ၶမ်ႈဝၼ်းၵႃႈ မၢၵ်ႇမၼ်းၵွပ်ႇတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်းၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇၼပ်ႉ သၢႆၽူႈတီႈလေႃႇ ဢီႈၶိုၼ်ႈဢီႈလွင်ႈ ၶီႇလႄႈၶိုၼ်ႈလႄႈၸၼ်မႃး ၸိူဝ်းၼႆႉ ထွမ်ႇထွမ်ႇၼႃႇ ပႃႇသၢင်ႇပႃႇသၢင်ႇၶႃႈ။ ပေႃးမေႃထွမ်ႇၵေႃႈလႆႈသေႃးတႃႇ ပေႃးမေႃထွမ်ႇၵေႃႈလႆႈတၼ်ႇႁႃႇ တႃၶႂ်ႈၼွၼ်းၶီႈပေႃးလၼ်ႇလူင်။ ၸွင်ႇဝႃႈ ၶၢဝ်းမၼ်းတွၼ်ႈၶိုၼ်းၼႆႉ ဝၢၵ်ႇတဵမ်ၺႃးတီႈပီႈၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၽူႈဢွၼ်တွၼ်ႈတွႆႇၼႆႉတႄႉ ၸဵမ်ဢၼ်တႆးၵေႃႈ လႆႈၶျႃႉသူႇယၢင်ႇပၼ်ၼႆႉတႄႉ ၸင်ႇႁႂ်ႈပေႃးလႆႈၵိၼ်လႆႈတၢၼ်း ဢၼ်သင်ႇၶႃႇတေႃႇဝႆႈၽႃႈၵၢၼ်လိူင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ သင်ဝႆႉပၢၵ်ႇဝႃႈ ၸၢႆးၽလင်ႇ လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁဝ်းၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵ်ႉၸႃႇၵေႃႈၵဝ်မီး သမ်ႉလူဝ်ႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီးယဝ်ႉ သေၶျွင်ႈသေၶႃ သမ်ႉလူဝ်ႇၼွႆႉပၢႆဢေး မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸင်ႇလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပေလုင်းသၢင်ႇတေယႃႉ ၵူၼ်းတႆးၼႆႉ ၵူၼ်းၼမ်ႉသင်ႇသီႇလူင်ၼေႃႈ ၵူင်ႇဝူင်ႇပႂ်ႉသူပ်းထၢၼ်ႇပွၵ်ႈၵူင်ႇ ၽႂ်ၵေႃႈယင်းမႃးပိူင်ၵဵၵ်ႈလႃးလႃး တွမ်လိူဝ်သေပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈၵေႃႈ ႁူပ်ႉႁိမ်းလဝ်ႈသၢႆသဵၼ်ႈတၢင်းၵႃး သမ်ႉလိူပ်ႈတႃပိၼ်ႈမၼ်းၶႃႈၺႃး ပိၼ်ႈတူၵ်းတပဵင်းၵႂႃႇၼႆၵေႃႈ ယင်းၺႃးၵႅၼ်ႇလီၸၢၼ်းမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈမိူဝ်ႈၽုၵ်ႈ ဢူဝ်းၵၼ်ၸွမ်းတၢင်းတႄႉ ႁဝ်းတေၸၢမ်းတူၺ်း ၽယွင်ဢသုၼ်ငႃႇၼႆႉ မဵဝ်းၽယွင်တႃႉၽႃလၢႆး ၽယွင်ၽလင်ၼႆႉ မၼ်းၵျၢၼ်ႉဢၼ်ၼႃႇ ပေႃးၵႂႃႇတႃႉသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇတေမွင်းတူၵၼ်လူင်ၼႃႇ။ တေႃႈဝႃႈ ပေႃးၵႂႃႇတႃႉသႂ်ႇတီႈတႃႈၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်ၼႄတူၵ်းမႃး တၵႃႇၵူၼ်းၼမ်ၵဝ်ၶိုၼ်းမႃးလူင်းဝႃႈ ၽယွင်ၼႆႉ ပေႃးၵႂႃႇတႃႉသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်ႉမႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်လႄႈ ၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇ ၵေႃႈဢွၵ်ႇမႃးၶဝ်ႈၵူၼ်းၼမ်လူင်ၼႃႇ။ ဢေႃႈ ၼႆႉၸႂ်ႈၼႆႉ ဝၼ်းၵၢတ်ႇႁုင်ႈၼမ်ဝႆႉ။ ၵွႆႈႁဵတ်း ၵွႆႈယၢပ်ႇ ၵွႆႈတၢပ်ႈ ၵွႆႈၽိတ်း ၵွႆႈၶိုင် ၵွႆႈယၢၵ်ႈ ၵွႆႈၶႂၢၵ်ႈ ၵွႆႈၵႂၢင်ႈ ၵွႆႈၵိၼ် ၵွႆႈၵႅၼ်ႇ ၵွႆႈလႅၼ်ႈ ၵွႆႈႁိူဝ်ႉ ၵွႆႈယု ၵွႆႈတိုမ် ႁိုင်မႃးလိုမ်းပႅတ်ႈ ၵွႆႈဝူၼ်ႉ ၵွႆႈၸႂ် ၵွႆႈၶဝ်ႈၸႂ် ၵွႆႈလႅင်း ၵွႆႈထွမ်ႇ ၵွႆႈၶႅမ်ႉ ၵွႆႈယႅမ်ႉ ၵွႆႈပွင်ႇ ၵွႆႈလၢတ်ႈ ၵွႆႈယၢၼ် ၵွႆႈသၢၼ် ၵွႆႈၽိတ်း ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸရေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သြႃႇသမႃး ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸၢၵ်ႈ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်းၸွမ်း တိတ်းတၢမ်းၸွမ်း ၸွႆႈၵၼ်သိုပ်ႇသၢၼ် ပၼ်ပေႃႈၸိူဝ်ႉၸႃႉ မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၽႆး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်း ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်ႇလီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆ လၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ။ 062 649 9249။ ၵၼ်ထႅင်ႈ။ မီးၸႂ်ၶႂ်ႈယုမ်ႇသွၼ်ၼမ်လူၺ်ႈၽွင်း မိူဝ်ႈၶၢဝ်းမွၵ်ႇပဝ်ႇဢွၼ်ႇ လိူင်ၸွတ်ႇယူႇၸွမ်းတီႈၵုင်းလွႆ ႁွမ်ၸွတ်ႇယူႇၸွမ်းတီႈၵုင်းလွႆ လိူင်ၸွတ်ႇယူႇၸွမ်းတီႈၵုင်းလွႆ ႁွမ်ၸွတ်ႇယူႇၸွမ်းတီႈ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ပွင်ၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ်တိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃးၶႃႈ။ တေႃႇပီႈၼွင်ႉဢမျႃးႁဝ်းၶႃႈဢေႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႉ ၸႅၵ်ႇမႅင်ႇ ၽႄႈသျႄးပၼ် ပႆႇလႆႈၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ၼႆၵေႃႈ မီးတၢင်းမဵတ်ႉတႃႇတြႃး ၵျိူဝ်းၸႃး ၸႃႇၵႃႉ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ်ယဝ်ႉၵေႃႈ ႁႂ်ႈလႆႈၵုသူဝ်ႇၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ႁူပ်ႉထူပ်းၺႃးၵၼ် တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႃးမိူဝ်ႈၼႆႉ လႆႈဢဝ်ၼမ်ႉၵႂၢမ်း ၸၢႆးၽလင် ဝဵင်းပၢင်လူင် ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ လင်ႇၵႃႇၵပျႃႇ ၵႂၢမ်းလူင် ၵႂၢမ်းလွင်ႈၶူင်း ၵႂၢမ်းတႆးပၢၼ်ၵဝ်ႇ ၶႅၼ်ႇၼႃႇၶႃႈၼႄႈ။ ၵႂႃႇတီႈလႂ် ၵူၼ်းၵိုၼ်းတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၸၢႆးၽလင် ဝဵင်းပၢင်လူင်ၶႃႈ။ ယဝ်ႉၵေႃႈ လၢႆးႁႆႇၵွင်မွင်း ၵွင်ၵူၼ်းယၢဝ်း ပီႈၼွင်ႉတႆးလႄႈ ဢလူဝ်း ပေႃႈၸေးလေး ၽုၺ်ႇၵႂၢမ်းပုၵ်ႈၼႆႉပၼ်ထႅင်ႈတႄႉ မီးဝႃႈ မႄႈႁဝ်းလႆႈတုၵ်းမိူဝ်းႁိူၼ်း ၶႂ်ႈမိူဝ်းႁိူၼ်း ၶႂ်ႈမိူဝ်းလႄႇပွႆးလႄႇလၢမ်း ၽွင်းယၢမ်းၶၢဝ်းႁႅင်ႈ လိူၼ် 4 လိူၼ် 5 ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၸိုဝ်ႈၵႂၢမ်းဝႃႈ မွင်းပီႈယူႇမိူဝ်ႈမွၵ်ႇပဝ်းၵီႈ ၶၢဝ်းႁႅင်ႈၼင်ႇၼႆ မွၵ်ႇပဝ်းၵီႈ ဢၢႆမၼ်းႁွမ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈပဵၼ်ႁၢင်ႈၽၢင် ဢရၸ တၢင်းႁၢင်ႈလီ ၶွင်ဝၢၼ်ႈမိူင်းတႆးႁဝ်းလူး ပီႈၼွင်ႉႁဝ်းၶႃႈ။ မွင်ၵေႃႉ ၸိူဝ်းၸႃႉပိူၼ်ႈလႆႈယၢမ်ႈ ယူႇၼႂ်းၵႄႈၵၢင်ဢၢႆႁွမ် ဢၢင်ႈႁၢင်ႈၽၢင်တၢင်းႁၢင်ႈလီ ဝၢၼ်ႈမိူင်းတႆး ပိူၼ်ႈၵေႃႈၶုၵ်းၸႂ်လႆႈၶႆႈၸႂ်ထိုင် ၼႂ်းၶၢဝ်းၶိင်ႇႁႅင်ႈၼင်ႇၼႆၶႃႈၼေႃႈ။ ယူႇၼႂ်းၶႅပ်းၶူၺ်ၶွင် ဢဵၼ်ႁႅင်းမူတ်းလႅင်ၶႃႈ။ မွင်းပီႈယူႇမိူဝ်ႈမွၵ်ႇပဝ်းၵီႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဢၼုမေႃးတၼႃႇ သႃႇထု ၸူမ်းသိူဝ်းၸွမ်း တင်းပေႃႈၶမ်းမႄႈၶမ်း ပေႃႈသၢင်ႇမႄႈၸၢင်ႇ လူင်းဢလၢင်းႁဵတ်းပၢင်ပွႆး ပွႆးသၢင်ႇလွင်းၵၼ် ၽွင်းယၢမ်းပီသႃႇသၼႃႇ 2569 ဝႃႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပွႆးသၢင်ႇလွင်း ၶူႈၵူၼ်းဝူၼ်ႉ ပႃႈၼႃႈပႃႈလင် တင်းၽူဝ်တင်းမေး ယႃႇပေၵိုင်ႉၵၢင်ႉ ဢဝ်ၸႂ်ၽၢႆႇလႂ်ၽၢႆႇၼိုင်ႈ ဝႃႈပဵၼ်ယႂ်ႇမဵဝ်းလဵဝ် ၵေႃႈဢမ်ႇပဵၼ်ပုၼ်ႈၽွၼ်းလီ တိူင်ႇပၢင်ႇၵၼ်ၶႃႈၼေႃႈ။ တင်းၽူဝ်တင်းမေး တႃႇဝုၼ်ႇပုၼ်ႈၽွၼ်း တေဢဝ်လုၵ်ႈလၢင်းႁဵတ်းလွင်း တေဢဝ်လုၵ်ႈလၢင်းၶၢမ်ႇသၢင်ႈ တေဢဝ်ယူႇၵၢၼ်ယူႇၵျွင်း တႃႇဝုၼ်ႇပုၼ်ႈၽွၼ်း ႁဵတ်းသၢင်ႇလွင်း ငိုၼ်းမၼ်းၸႂ်ႈဢေႇဢေႇ သဵင်ႈၼမ်ၼႃႇ မွင်တီႈမွင်တၢင်း ဢေးလူၼႃႇ ၵွပ်ႈႁႅင်းလႃႇ ထိုင်ႁဵတ်းသၢင်ႇလွင်း ၵွပ်ႈပိူဝ်ႈဝႃႈ ႁႂ်ႈႁဝ်းၶၼ် ဢတိပႄႇ ဢတိပွင်ႇ ပျၢတ်ႈသၼႃႇတြႃးဝႃႈ ပၢၼ်ပဵၼ်ၵူၼ်းႁဝ်း ႁဝ်းၵိူတ်ႇမႃးပဵၼ်ၵူၼ်းႁၢင်ႈလီႁၢင်ႈၸႃႉ လႆႈၵိူတ်ႇမႃးပဵၼ်လုၵ်ႈၵူၼ်းမီး လႆႈၵိူတ်ႇမႃးပဵၼ်လုၵ်ႈၵူၼ်းၽၢၼ်သေတႃႉၼႆၵေႃႈ ႁႂ်ႈႁဝ်းပွင်ႇၸႅင်ႈလႅင်း ၼႂ်းဢတိၵ်ႈၼမိၵ်ႈ ပျၢတ်ႈသၼႃႇတြႃးဝႃႈ မိူဝ်ႈပဵၼ်လွင်းယူႇၼၼ်ႉ ၵူႈမဵဝ်းမဵဝ်း ငိုၼ်းၶမ်း ဢုၵ်ႉၸႃႇပိတ်ႉၸေး တင်းပေႃႈတင်းမႄႈ တီႈႁဵတ်းမႃးႁႃလႆႈ ဢမ်ႇဝႃႈၶႅပ်းၶေႃးဝႃႈ သၢႆၶေႃးသွႆးၵျူဝ်းဝႃႈ ဢလူဝ်းလူဝ်း ၵူႈသမ်ႇၵူႈလွင်ႈ ဢဝ်မႃးႁၢင်ႈၶိူင်ႈပၼ်သၢင်ႇလွင်းၼႄႈ။ ၵမ်းလိုၼ်းသုတ်းမႃးၵေႃႈ တေလႆႈလွၼ်ႇပႅတ်ႈ တေလႆႈၼုင်ႈႁူမ်ႇသၢင်ႇၵၢၼ်းၽႃႈလိူင်။ ၵေႃႈပွင်ႇဝႃႈ ၼႂ်းပၢၼ်ၵူၼ်းႁဝ်းၶႃႈၼႆႉ ႁဝ်းၵိူတ်ႇပဵၼ်ၵူၼ်းမႃး တၢင်းၵဵဝ်ႇၸၢၵ်ႈၶွင်ႁဝ်းၼၼ်ႉ ႁႂ်ႈမၼ်းမူတ်းမၼ်းသႂ် တႃႇဝုၼ်ႇပုၼ်ႈၽွၼ်း တီႈႁဝ်းႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႈတၢင်းမႆႈ တေႃႇတူဝ်ၸဝ်ႈၵဝ်ႇ တေႃႇၵူၼ်းႁိမ်းႁွမ်း တေႃႇပီႈတေႃႇၼွင်ႉ တေႃႇၵူၼ်းၼႂ်းဝၢၼ်ႈၼႂ်းမိူင်း ၵွပ်ႈပိူဝ်ႈဝႃႈ ႁႂ်ႈႁဝ်းၶႃႈဢဝ်တီႈပျႅတ်ႉသၼႃႇတြႃးဢၼ်ၼႆႉ တီႈႁဝ်းႁဵတ်းမႃးႁႃလႆႈၼႆႉ ၵွပ်ႈဢီႈသင် တီႈမၼ်းယူႇၼွၵ်ႈၵႃႇယႁၢင်ႈၽၢင်တၢင်းပဵၼ်ၵူၼ်း ၵမ်းလိုၼ်းသုတ်း ႁဝ်းဢဝ်ၵႂႃႇၸွမ်းဢမ်ႇလႆႈ။ ဢမ်ႇဝႃႈမီးၽူဝ်လဝ်းလဝ်း မေးႁၢင်ႈလီလီ ပႅၵ်ႉသမ်ႉဝႃႈ ႁဝ်းမီးငိုၼ်းၶမ်းဢမ်ႇႁူႉၵႃႈလၢႆတိူၵ်ႈ ၵႃးဢမ်ႇႁူႉမီးၵႃႈလၢႆလမ်း ၶမ်းဢမ်ႇႁူႉမီးၵႃႈလၢႆၵျၢပ်ႈ ၵႂႃႇတၢင်းလႂ် ပိူၼ်ႈဢၢပ်ႈပၼ်ဢႃႇၼႃႇ လႆႈပဵၼ်ပူႇၵႄႇပူႇၵၢင်ႉ ဢုၵ်ႉၵထ လႆႈပဵၼ်ထိုင်ႁူဝ်ပဝ်ႈ ဢုၵ်ႉၵထယႂ်ႇလူင်သေတႃႉၼႆၵေႃႈ ၸႃႉၸိူဝ်းၼႆႉ မၼ်းပဵၼ်တၢင်းလႅၵ်ႈလၢႆႈပိၼ်ႇလၢႆႈ ၸႂ်ႉၸၢမ်ႇၵၼ်ၼႂ်းမိူင်းၵူၼ်း။ ႁဝ်းတေဢဝ်ၵႂႃႇၸႂ်ႉၸၢမ်ႇ ၸၢတ်ႈၼႃႈမိူင်းၽီဢမ်ႇလႆႈ။ ပေႃးၸိူင်ႉၼင်ႇၼၼ် မၼ်းပဵၼ်ပျႅတ်ႉသၼႃႇတြႃးၼင်ႇၼႆၼႆလႄႈ မၼ်းၸႂ်ႈတီႈတႅၵ်ႇတီႈတူၺ်း တႃႇတီႈတေဢဝ်မႃးဝႃႈ ၵဝ်မီးသေမႂ်း မႂ်းၽၢၼ်သေၵဝ် ၵဝ်ႁၢင်ႈလီသေမႂ်း မႂ်းႁၢင်ႈၸႃႉသေၵဝ် ဢမ်ႇၸႂ်ႈတၢင်းၶေႉၶဵင်ႇ တၢင်းမၢၵ်ႈမီး တၢင်းၽၢၼ်တၢင်းမီးတေႃႇၵၼ်ၼႆလႄႈ ပိူၼ်ႈႁႂ်ႈပဵၼ်ပျႅတ်ႉသၼႃႇတြႃး ထိုင်ဢဝ်မႃးႁၢင်ႈၶိူင်ႈပၼ်သၢင်ႈလွင်း ႁႂ်ႈပဵၼ်ဢလွင်းပျႃးၼႄပၼ်ပျႅတ်ႉသၼႃႇတြႃးတၢင်းပဵၼ်ၵူၼ်း ၼၼ်ႉၶႃႈယဝ်ႉ။ ပီႈၼွင်ႉႁဝ်းၶႃႈ ၶိူဝ်းတႆးႁဝ်း ထိုင်လႆႈဢဝ်လုၵ်ႈ ၵေႃႉတီႈပဵၼ်ၵူၼ်းၸၢႆး ႁဵတ်းသၢင်ႈလွင်းၵၼ်ယဝ်ႉ ၸွင်ႇၵွႆႈၶၢမ်ႇသၢင်ႈ မၼ်းပဵၼ်ၼင်ႇၼႆၶႃႈ။ ႁႂ်ႈႁဝ်းပႆယူႇၼႂ်းသဵၼ်ႈတၢင်း တီႈပဵၼ်ၵုသူဝ်ႇလီၵုသူဝ်ႇမျၢတ်ႈ တီႈပဵၼ်မင်ႇၵလႃႇလီမင်ႇၵလႃႇမျၢတ်ႈ ၵွပ်ႈပိူဝ်ႈၵုသူဝ်ႇလႄႈဢၵုသူဝ်ႇ ၸႂ်ႉလႆႈၸၢမ်ႇလႆႈ တင်းမိူင်းၵူၼ်းလႄႈမိူင်းၽီ တင်းပိတ်ႉၸုပၼ်ႇလႄႈဢၼႃႇၵၢတ်ႈ တင်းၸၢတ်ႈၼႆႉလႄႈၸၢတ်ႈၼႃႈ ၼၼ်ႉၶႃႈယဝ်ႉ။ တီႈပွင်ႇလွင်ႈပွႆးသၢင်ႈလွင်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ဢၼုမေႃးတၼႃႇသႃႇထုၸွမ်း ပၢႆဢမ်ႇပေႃးပဵၼ်ပုၼ်ႈၽွၼ်းလီ ၸိူဝ်ႉၶိူဝ်းတႆးႁဝ်းၶႃႈ ၼပ်ႉယမ်ဝႃႈ ယိင်းလႂ်ၸၢႆးလႂ် ၼႃႈႁိူၼ်းလႂ် မွင်ၵေႃႉၵိူတ်ႇမႃးၼႆႉ ၶႂ်ႈမီးလုၵ်ႈထူၼ်ႈၶႃႈ ဢမ်ႇမီးလႆႈ ပိူၼ်ႈၵေႃႈၵႂႃႇယွၼ်းပဵၼ်ပေႃႈၶၢမ်ႇ မႄႈၶၢမ်ႇ ၵမ်းလိုၼ်းသုတ်းမႃး လႆႈပဵၼ်ၸဝ်ႈတႃႇၼ ပီသွင်ပီ ၽွၼ်းလီမျၢတ်ႈထွၵ်ႈမျွၵ်ႈပၼ်ယဝ်ႉ ၼႃႈႁိူၼ်းၼၼ်ႉၵေႃႈ တေလႆႈမီးလုၵ်ႈလၢင်းၶိုၼ်ႈမႃး ၼၼ်ႉၶႃႈယဝ်ႉ။ ပီႈၼွင်ႉႁဝ်းၶႃႈ ၼႆႉတၢင်းယုမ်ႇယမ်ထႅင်ႈမဵဝ်းၼိုင်ႈ။ ထႅင်ႈမဵဝ်းၼိုင်ႈၵေႃႈ ၼႃႈႁိူၼ်းလႂ် မွင်ၼႃႈႁိူၼ်း မီးပီႈၼွင်ႉသၢမ်ၵေႃႉ ဢလူဝ်း ပဵၼ်ၼၢင်းယိင်းတင်းသဵင်ႈ လုၵ်ႈ မိူဝ်ႈလႂ်တေမီးၵူၼ်းၸၢႆး တေမႃးသိုပ်ႇသၢၼ်ဢဝ်ၼႃႈႁိူၼ်း ၶိူဝ်းပေႃႈၶိူဝ်းမႄႈ ဢဝ်ၵေႃႉတီႈသီႇ ပဵၼ်ၼၢင်းယိင်းဢွၵ်ႇမႃးထႅင်ႈ ၼုင်ႈသိၼ်ႈဢွၵ်ႇမႃးထႅင်ႈဝႃႈ၊ ၵေႃႉတီႈႁႃႈၵေႃႈ ၼုင်ႈသိၼ်ႈဢွၵ်ႇမႃးထႅင်ႈဝႃႈ။ ၸႃႉၸိူဝ်းၼႆႉ မီးလုၵ်ႈပဵၼ်သီႇပဵၼ်ႁႃႈ ပဵၼ်ႁႃႈပဵၼ်ႁူၵ်း ပဵၼ်ၼၢင်းယိင်းတင်းသဵင်ႈ ၸႃႉၸိူဝ်းၼႆႉ ပိူၼ်ႈၵေႃႈတေလႄႉၵၼ်ပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇသေလႄႈ ၵမ်းလိုၼ်းသုတ်း ၼႃႈႁိူၼ်းၼၼ်ႉၵေႃႈ တေမီးၵူၼ်းၸၢႆး မႃးၵိူတ်ႇပဵၼ်လုၵ်ႈပဵၼ်လၢင်း ၵွပ်ႈပိူဝ်ႈဝႃႈ ၵူၼ်းၸၢႆးပဵၼ်ၽူႈမီးဢဵၼ်ႁႅင်းၵႅၼ်ႇၶႅင် လူင်ႉလႅၼ်ႇ တႃႇတီႈတေႁႄႉၵင်ႈဢွၼ်ႁူဝ်ထူဝ်းတၢင်း ႁႂ်ႈၼႃႈႁိူၼ်းတႃယေး ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ ပေႃးၸိူင်ႉၼင်ႇၼၼ် ပိူၼ်ႈထိုင်လႄႉၵၼ်ဝႃႈ ၵႂႃႇႁႂ်ႈႁိူၼ်းၼၼ်ႉပဵၼ်ပေႃႈၶၢမ်ႇလႄႈ ႁႂ်ႈႁိူၼ်းၼၼ်ႉပဵၼ်မႄႈၶၢမ်ႇလႄႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃႈၶၢမ်ႇလႄႈမႄႈၶၢမ်ႇ ဢယွႆႇၼၼ်ႉ ပိူၼ်ႈၼပ်ႉယမ်ၶႃႈ။ လုၵ်ႈဢွၼ်ႇ ဢသၢၵ်ႈ 17 18 ၼႆႉ 20 ပၢႆဢိတ်းဢိတ်း 30 ပၢႆဢွၼ်ႇဢွၼ်ႇ ၵေႃႈပဵၼ်လႆႈၶႃႈ။ ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇ ၸႃႉၸိူဝ်းၼႆႉၶႃႈ ယူႇတီႈဝႃႇသၼႃႇၽႂ်ထုၵ်ႇၵႃႈၼၼ်ႉၵူၺ်း ဢဝ်ၵမ်ႇၸေႇတၼႃႇပဵၼ်လႆႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းၶႃႈ ဢၼုမေႃးတၼႃႇသႃႇထုၸွမ်း ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးၸူမ်းၸွမ်း ၸိူဝ်းၸၢတ်ႈဢၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵွႆႇတႆႈ သုတ်းတွင်းတိူင်ႇဢဝ်ၶိုၼ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 20 ၼႂ်းလိူၼ်ႁူဝ်ႈတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးပဵၼ်လိူၼ် 5 မႂ်ႇၶိုၼ်ႈ 2 ၶမ်ႈ။ မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ႁႂ်ႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 5 တေၵႂႃႇမူၼ်းႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်းတီႈ 2 ၼႂ်းလိူၼ်ႁူဝ်ႈတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 5 မႂ်ႇၶိုၼ်ႈ 15 ၶမ်ႈ လိူၼ် 5 မူၼ်း ၼႂ်းပီသႃႇသၼႃႇ 2569 ဝႃႇၼႆႉၶႃႈ ပီႈၼွင်ႉႁဝ်းၶႃႈ လိူၼ် 5 ၼေႃႈ။ ယဝ်ႉၵေႃႈ ၵမ်းၼၼ်ႉၵေႃႈ လူဝ်ႇလူဝ်ႇ ပွႆးသွၼ်းၼမ်ႉပီမႂ်ႇၵေႃႈ တေယဵပ်ႇယၢင်ႈၶဝ်ႈမႃးတိၵ်းတိၵ်းဢႃႉ ၸမ်ၶဝ်ႈမႃးလွႆးလွႆး ငွႆႈၶဝ်ႈမႃး ၵူႈဝူင်ႈၵူႈဝၼ်းယဝ်ႉ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈၵၼ် ၸိူဝ်းၸႃႉတေတႆႈလိူၼ် 5 မူၼ်း ၸိူဝ်းၸႃႉတေတႆႈ ဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ ဝၼ်းသၢင်းၵျၢၼ်ႇၶိုၼ်ႈ တေတႆႈၵၼ်လၢႆၸုမ်း ၼႅတ်ႈႁၢင်ႈႁႅၼ်းၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ပိူၼ်ႈတေတႆႈၵၼ်တင်းၼမ် ၼႂ်းၽွင်းယၢမ်းလိူၼ် 5 ၽွင်းယၢမ်းပီၵေႃးၸႃႇလႅၵ်ႈလၢႆႈ ၽွင်းယၢမ်းသၢင်းၵျၢၼ်ႇလႅၵ်ႈလၢႆႈ ၵွပ်ႈပိူဝ်ႈမွင်ၵေႃႉၼႆႉ ပိူၼ်ႈတေၵႂႃႇပုၵ်ႈၸေႃႇၵၼ် ဢဝ် 20 ၸုမ်းၼႃႈပေႃးၸေးလေး တေဢဝ်ၶိုင်ႈတိူၵ်ႈၼႃႈ တေဢဝ်တိူၵ်ႈၼႃႈပေႃးၸေးလေး ၼႅတ်ႈႁၢင်ႈႁႅၼ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 20 လိူၼ်ႁူၺ်ႇထီႉ 3 ပီႈၼွင်ႉထႆးဢင်းၵိတ်ႉလႄႈၶႃႈ ပီႈၼွင်ႉတႆး ႁူပ်ႉထူပ်းၺႃး လိူၼ်ႁႃႈမႂ်ႇၶိုၼ်ႈ 2 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုမ်ႈဝၼ်းယုမ်ႉဝၼ်းၶူဝ် ဝၼ်းမူၼ်ႈဝၼ်းပျေႃႇ ဝၼ်းယုမ်ႉဝၼ်းသိူဝ်း။ ၵူၺ်းၼႃႇ တၢင်းတီႈဢမ်ႇလီ မၼ်းတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်းတၢင်ႇၼမ်ႉ ၶုတ်းၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸိ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇပႆႇမႃး ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ ၵူၺ်းၼႃႇ မင်ႇၵလႃႇၼႆႉ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၼႃႇၶႃႈ။ သိုဝ်ႉသတ်းလဵင်ႉလႆႈလီၶႃႈ။ သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်ႉ ငိူင်ႉဝႄႈၵေႃႈမႃးမဵဝ်းလဵဝ် မိူဝ်ႈၼႆႉ ၶႅမ်ႉလီၼႃႇၶႃႈ။ ၵွပ်ႈပိူဝ်ႈတၢင်းႁိူဝ်ႈပိူင်သႂ်ႇၽႃႉ တီႈသႅင်ၶိတ်ႉတူၵ်းသႂ်ႇၼင်ႇၽၢတ်ႇႁႃႈ ၼင်ႇၽၢတ်ႇသြႃႇသမႃး မဝ်ႇၵႃး ႁူပ်ႉထူပ်းၺႃးဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇ 26 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ တႃႇဢႃႇၼႃႇ ၼမ်ႉတွၼ်းၽွၼ်းလီ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈလႆႈတေၸႃႉႁဵတ်းႁႅၵ်ႈ သူးတွင်းတိူင်ႇၵၢဝ်ႇ ၼင်ႇတီႈႁဝ်းၶႃႈပၢတ်ႇထၼႃႇ တေလႆႈၼမ် မိူၼ်ၼင်ႇဢႃႇၼႃႇၶွင်လႃႇၸႃႇ ၽူႈလႆႈဢုပ်ႉပိူင်ႇဝၢၼ်ႈမိူင်း ယုၵ်ႉၵေႃႈ ၶိတ်ႉတူၵ်းသႂ်ႇၼင်ႇၽၢတ်ႇႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶပ်းၶူဝ်းၵုၼ်ႇ ဢဝ်ၶူဝ်းၵုၼ်ႇတူင်ႉၼိုင် ၶႅမ်ႉလီၼႃႇၶႃႈ မိူဝ်ႈၼႆႉ။ ၽုၵ်ႇသွမ်ႈၶႃႈလူး ဢူဝ်ႈ မိူဝ်ႈၼႆႉ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉၼႃႇၶႃႈ။ တေၸႃႉသႂ်ႇၽုၼ်ႇသႂ်ႇပုၺ်ႇ ၸႃႉၸိူဝ်းၼႆႉ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႇ မၢၵ်ႇဢုၼ် မၢၵ်ႇၶေႃးလိင်းဝႃႈ ၸႃႉၸိူဝ်းၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်းပႃး 16 လႅမ်ႈ ၶႅမ်ႉၼႃႇ။ ပဵၼ်ဝၼ်းမႁႃႇသလေႃးၵ လွၼ်ပုၵ်ႇယူႇၸမ်ၵွင်ၽိုၼ်းၼေႃႈ။ ပေႃးႁဝ်းပေႃးၺႃးဝၼ်း လွၼ်ပုၵ်ႇယူႇၸမ်ၵွင်ၽိုၼ်းၼင်ႇၼႆဢေႃႈ ၸမ်တေဢွင်ႇဢဝ်ဝႃႈ ပီႈၼွင်ႉႁဝ်းၶႃႈ။ ပေႃးလႆႈတေၸႃႉႁဵတ်းႁႅၵ်ႈၺႃး ဝၼ်းလွၼ်ပုၵ်ႇယူႇၸမ်ၵွင်ၽိုၼ်း ၸမ်တေလႆႈၵိၼ် ၸမ်တေလႆႈၸၢမ်ႇ ၸမ်တေလႆႈၸႂ်ႉဢႃႉ ပဵၼ်ၼင်ႇၼႆၶႃႈ။ ပဵၼ်ဝၼ်းၵုင်ႇယႂ်ႇ ပဵၼ်ဝၼ်းဢႃႇၼႃႇယႂ်ႇ ၵုင်ႇမုၼ်ၼင်ႇႁိုဝ် ၵုင်ႇမုၼ်ႁဝ်းတေႁိူဝ်ႈပိူင်သႂ်ၵႂႃႇၼႃႈ ဢႃႇၼႃႇၵၢၼ်ဢုပ်ႉပိူင်ႇ တေပႃးဢဝ်တူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း ၼႃႈဝၢၼ်ႈ တေယူႇပႃႇတႂ်ႈၵၢၼ်ဢုပ်ႉပိူင်ႇ တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ သူးတွင်းတိူင်ႇတေႃႇၼႃႈ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ်ၶႃႈ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်းလႆႈလီၼႃႇၶႃႈ။ ၽူႈလႂ်တေၸႃႉႁဵတ်းႁႅၵ်ႈတၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇ ၶႅမ်ႉလီၼႃႇ။ မိူဝ်းၼႃႈတေပႃးဢဝ်သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေး တင်းၽူဝ်တင်းမေး ၵၢမ်ႇၸႃႇတႃႇဝႃႇသၼႃႇၵေႃႈ တေလႆႈထုၵ်ႇ လႆႈၸႂ်ႉလႆႈၸၢမ်ႇ ငိုၼ်းၶမ်း တီႈမၼ်းၼမ်လိူင်ႇတွၼ်းၵႂႃႇၼႃႈ သူးတွင်းတိူင်ႇဢဝ်ၶႃႈ။ မိူဝ်ႈၼႆႉ တေႃႇၼႃႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ တၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉ မႃးၵူဝ်းၵႆႇတႆႈ တႃႇတီႈတေလႆႈၽိတ်ႈပၢင်းပူႇၸေႃႇ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႇၸေးလေးပၢၼ်ၵဝ်ႇ မီးႁႂ်ႈပူႇၸေႃႇၵူဝ်းၵႆႇတီႈလဵဝ်ဢေႃႈ။ ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၵမ်းလဵဝ်ဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ၽြႃးပဵၼ်ၸဝ်ႈ သင်ႇၵၢၼ်းသၢင်ႈပႅင်ႇ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပူႇၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈတီႈ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ႇဢေႃႈ ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း တီႈသႅင်ႇၵႃႇၽီႇ တီႈဢၼ်ၼႆႉ ၵျွင်းသီႇၸွမ်တွင်း လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ႁႂ်ႈၵႂႃႇပူႇၸေႃႇတီႈမႂ်ႇၶႃႈၼႃႈ။ ႁဝ်းၶႃႈလႆႈၶၢႆႉၵႂႃႇတီႈမႂ်ႇယဝ်ႉ ၵႂႃႇတီႈသႅင်ႇလၢၼ်ႉသီလႃၽွၼ်း ၶွင်မႄႈတိမ်ၶႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၼၼ်ႉၶႃႈ ပူႇၸေႃႇတီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉလွႆတဝ်ႇႁွတ်ႈ ၵႂႃႇတီႈႁွတ်ႈၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်ဢေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ။ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလီ ပုၵ်ႈၸေႃႇလႆႈ တီႈၼၼ်ႈၶႃႈ တီႈပိူၼ်ႈၶၢႆၶဝ်ႈၽၵ်း သႅင်ႇၼွင်ႉၼၢင်းလႅင်ၼၼ်ႉၶႃႈဢေႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်းလိူၼ်ႁႃႈမႂ်ႇ ဝၼ်းလီဝၼ်းမျၢတ်ႈ ဝၼ်းထုၼ်းမီးဝၼ်းမိူဝ်ႈၼႆႉ သွၵ်ႉၵျႃႇ ဝၼ်းသုၵ်း တီႈ 20 လိူၼ်ႁႃႈမႂ်ႇၶိုၼ်ႈ 2 ၶမ်ႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 22 လိူၼ်ႁႃႈမႂ်ႇၶိုၼ်ႈ 4 ၶမ်ႈ။ တၼင်းလႃႇ ဝၼ်းၸၼ် တီႈ 23 လိူၼ်ႁႃႈမႂ်ႇၶိုၼ်ႈ 5 ၶမ်ႈ။ သွၵ်ႉၵျႃႇ ဝၼ်းသုၵ်း တီႈ 27 လိူၼ်ႁႃႈမႂ်ႇၶိုၼ်ႈ 9 ၶမ်ႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 29 လိူၼ်ႁႃႈမႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 31 လိူၼ်ႁႃႈမႂ်ႇၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း။ ၵွပ်ႈပိူဝ်ႈဝႃႈ တၢင်းႁိူင်းပိူင်းသႂ် လိူၼ်ႁႃႈမူၼ်းတဵမ်ႁူၺ်ႇ တေၵႂႃႇၺႃးၵျႃႇသပတေး ဝၼ်းၽတ်း တီႈ 2 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ႁႃႈမူၼ်း လိူၼ်ႁႃႈမႂ်ႇၶိုၼ်ႈ 15 ၶမ်ႈ။ ၸိူဝ်ႉၸႃႉယူႇယၢၼ်ၵႆၼေႃႈ ပီႈၼွင်ႉႁဝ်းၶႃႈ ႁၢင်ႈႁႅၼ်းၶႃႈၼႃႈ ၶႄႇ ၶၢင် ယၢင်း တႆး ပလွင် ပဢူဝ်း ပီႈၼွင်ႉလီႇသေႃး ပီႈၼွင်ႉတၢင်းၵူၼ်းထႆး ပီႈၼွင်ႉၶႄႇ ပိူၼ်ႈတေတႆႈၵၼ်တင်းၼမ်ၶႃႈ။ ၽွင်းယၢမ်းလိူၼ်ႁႃႈ ပွႆးသၢင်းၵျၢၼ်ႇ ပွႆးသွၼ်းၼမ်ႉ သၢင်းၵျၢၼ်ႇၶိုၼ်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ သၢင်းၵျၢၼ်ႇလူင်း။ ပေႃးၼင်ႇၼၼ်ၵေႃႈ ၼႅတ်ႈႁၢင်ႈႁႅၼ်းၶႃႈ ႁဝ်းတေတႆႈၵၼ်လၢႆၸုမ်ႇ။ ဝၼ်းတီႈတူၵ်းႁူင်ႈ ႁဝ်းၵေႃႈတေတႆႈပႅတ်ႈ၊ ဝၼ်းသၢင်းၵျၢၼ်ႇၶိုၼ်ႈ ႁဝ်းၵေႃႈတေႁႂ်ႈမၼ်းၶိုၼ်ႈ ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ ၼင်ႇႁဝ်းတေလႆႈယူႇၼႂ်းမိူင်းလေႃးၵ လေႃးၵီႇယ လေႃးၵုတ်ႉတရ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈထိုင်လႆႈၶိုင်ပွင်တႆႈၵၼ်ယူႇၵူႈပီပီ။ ၽွၼ်းလီလႆႈမျႃႉလႆႈထွၵ်ႈ မျွၵ်ႉပၼ်ၸိူဝ်ႉၸႃႉ မီးပၵ်းပိူင်လႆႈယိူင်းမၢႆ ပိတ်ႉၸုပၼ်ႇ ဢၼႃႇၵၢတ်ႈ ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ ၼႂ်းပၢၼ်ၵူၼ်း ၼင်ႇႁိုဝ်တေဢမ်ႇလႆႈတူၵ်းတၢင်းယၢပ်ႇၵိၼ်းၶၢၼ်ၸႂ်။ ပီလႂ်လိူၼ်လႂ်ဝူင်ႈလႂ် ဝၼ်းလီဝၼ်းထုၼ်း ပိူၼ်ႈၵေႃႈလႆႈလူင်းဢလၢင်း ၽိတ်ႈပၢင်းမႃး ၵူဝ်းၵႆႇတႆႈယူႇတႃႇသေႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်ႉၸႃႉယူႇတၢင်း ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆဢေႃႈ ဝဵင်းပၢင်မၢၵ်ႇၽႃ ပုၵ်ႈၸေႃႇၼႂ်းဝဵင်းပၢင်မၢၵ်ႇၽႃၶဝ် တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးၶဝ် ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ဝၼ်းႁူဝ်ၶဝ်ႈဝၼ်းလႂ်ပေႃးၸေးလေး ဝၼ်းတၼင်းၼူၺ်ႇဢေႃႈ ဝၼ်းတိတ်ႉတီႈ 22 ၼၼ်ႉ တေပဵၼ်ဝၼ်းႁူဝ်ၶဝ်ႈ လိူၼ်ႁႃႈမႂ်ႇၶိုၼ်ႈ 4 ၶမ်ႈ။ ၶႃႈတေဢဝ်ထႅင်ႈၵျၢပ်ႈၶႂၢႆးဢေႃႈ ပေႃးၸေးလေး ၸူႉတုမ်လႆႈၼမ်ဢေႃႈဝႃႈ မိူဝ်ႈလဵဝ်ၼႆႉ ၸူမ်းၼႃႇၶႃႈ တီႈႁဝ်းၶႃႈ လႆႈႁၼ်သဵၼ်ႈတၢင်းပႆၼႂ်းပၢၼ်ၵူၼ်း သုမ်းၶၢဝ်းယၢမ်းလႆႈမႃး ၺႃးတေထိုင် 10 ပီဢေႃႈ ပေႃးၸေးလေး။ ၼၼ်ႉၼေႃႈ မိူဝ်ႈလဵဝ်ပိူၼ်ႈမီးသဵၼ်ႈတၢင်းပႆ တီႈမၼ်းႁိူင်းပိူင်းသႂ်ၵေႃႈ ၸူမ်းၸွမ်း ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၶိုၼ်ႈယႂ်ႇတူဝ်ႈတွၼ်းယဝ်ႉၵေႃႈ တေလႆႈၸၵ်းၸၼ်ဢဝ်လုၵ်ႈလၢင်းလုၵ်ႈလၢၼ်ၼႆၶႃႈ။ ၵူၼ်းႁဝ်းတေၶိုၼ်ႈယႂ်ႇ တေတူဝ်ႈတွၼ်း တေမီးတၢင်းမၼ်ႈၵိုမ်းၼႂ်းပၢၼ်ၵူၼ်းလႆႈ ပႃးၼိူဝ်ၵေႃႈ လူဝ်ႇၸၵ်းလူဝ်ႇၸၼ်ၶႃႈ။ ႁဝ်းပဵၼ်ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆးႁဝ်း တိုၵ်ႉမိူၵ်ႈတိုၵ်ႉလိူင်ႇ တူၵ်းယူႇၼႂ်းတၢင်းလပ်းသိင်ႇ ပီႈဢၢႆႈပီႈၼၢင်း ပီႈပီႈၼွင်ႉၼွင်ႉၵေႃႈ လူဝ်ႇႁူႉၸၵ်းၸၵ်းၸၼ်ဢဝ် ၵေႃႉတီႈပဵၼ်ၼွင်ႉယိင်းၼွင်ႉၸၢႆး ၵေႃႉတီႈပဵၼ်ၼွင်ႉပႂ်ႉၼွင်ႉၶူၺ်ႁဝ်း တၢင်းၼိူဝ်ၵေႃႈလူဝ်ႇၸၼ် တၢင်းတႂ်ႈၵေႃႈလူဝ်ႇဢီးၶႃႈ။ ၵေႃႈယူႇတၢင်းသဵၼ်ႈတၢင်းတၢင်းၶၢင်ႈ ၽၢႆႇၼႃႈသီႇၼႃႈမိူင်းပႅတ်ႇၽၢႆႇ ၸႃႉၸိူဝ်းၼႆႉ ႁဝ်းၵေႃႈလူဝ်ႇမေႃႁွပ်ႇၵၼ်ၶႃႈ။ ပေႃးဢမ်ႇမီးၽႂ်လႂ်ၸွႆႈထႅမ် ၵမ်ႉထွၵ်ႈ ဢမ်ႇမီးတၢင်းၶတ်းၸႂ်ၼင်ႇၼႆ ၵူၼ်းၵေႃႉၼၼ်ႉ ပႅၵ်ႉသမ်ႉဝႃႈ ပိင်ႇၺႃႇလီတၢၼ်ႇလႂ် ၶတ်းၸႂ်တၢၼ်ႇလႂ် သေတႃႉၼႆၵေႃႈ 10 ပီ 20 ပီ 30 ပီ 40 ပီၵေႃႈယႃႇ 50 ပီသမ်ႉၶႅၼ်းၼႃႇ ပဵၼ်ဢၼ်ၵၢတ်ႈဢၼ်ၵျႃႉ။ တႃႇတီႈတေလႆႈယူႇလီမၢၵ်ႈမီး လႆႈၵိၼ်လိူင်ႇလူလိူင်ႇၼုင်ႈလိူင်ႇ တႃႇတီႈတေလႆႈတိူင်ႇၵၢဝ်ႈ ႁဵတ်းၵၢၼ်လီၵွင်းမူးၵုသူဝ်ႇ တႃႇၼ သီႇလ ၽႃႇဝၼႃႇ ပၢၼ်ၵူၼ်းႁဝ်းၶႃႈ မၼ်းတေႃႈတေယၢပ်ႇသေပိူၼ်ႈ။ မွင်ၵေႃႈဢဝ်တေႃးသပဵၼ်ယႂ်ႇ တူၺ်းဢဝ်ၶႃႈ။ ထဝ်ႈမႃးၵေႃႈ ဢမ်ႇမီးၽႂ်လႂ်တူၺ်းလွမ်လုမ်းလႃး၊ မီးလုၵ်ႈလၢင်းၵေႃႈ လိုပ်ႈဢွၵ်ႇႁိူၼ်းဢွၵ်ႇယေး တူၺ်းဢဝ်ၶႃႈ။ ၵမ်းလိုၼ်းသုတ်းမႃးၵေႃႈ တူၵ်းတၢင်းၶၢၼ်ၸႂ် ပၼ်တၢင်းတုၵ်ႉၶယၢပ်ႇၵိၼ်း ၶွင်ၵူၼ်းၼႂ်းမိူင်းၶူင်းၵၢင် မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈၽၢၼ်ပူႇၽၢၼ်မၢႆး၊ ယႃႇပေလႆႈၽၢၼ်ပေႃႈၽၢၼ်မႄႈ ပေႃႈမႄႈပူႇၼၢႆးတႆး၊ ယႃႇပေလႆႈၽၢၼ်လုၵ်ႈလၢင်းလုၵ်ႈလၢၼ် ႁႂ်ႈမီးၵေႃႉသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ႁိူၼ်းယေးတူဝ်ၽႂ်ၸႂ်မၼ်း မေႃလူလွမ်လုမ်းလႃးၵၼ်သေလႄႈ ဢမ်ႇငိတ်ႈမၢပ်ႇမႂ် ဢမ်ႇၶႂ်ႈပုပ်ႉ ဢမ်ႇၶႂ်ႈထုပ်ႉ ၶႂ်ႈပေႃႉ ၶႂ်ႈႁႅမ် ၶႂ်ႈငႅၼ်းတေႃႇၵၼ်။ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်မေႃငိူင်ႉဝႄႈ ၵႄႈၵၢင်လေႃးၵ တေလီတေၵျႃႉ ၸိူဝ်းၸႃႉႁဝ်းၶႃႈ ပီႈၼွင်ႉတႆး ၵႂႃႇမႃးႁႃၵၼ်လႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၵၼ် ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၸူမ်းၸွမ်းမေႃ ပီႈၼွင်ႉမႄႈလိမ်းမႄႈတႅင်ၼႆႉ ပုၵ်ႉၸေႃႇလႆႈ တီႈမႄႈတႅင်ၶႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈ မႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယုပ်ႈၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ဢေႃႈ ၵႂႃႇပုၵ်ႉၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆဢေႃႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉဢေႃႈ။ ပီႈၼွင်ႉတၢင်းဢိူင်ႇတႃႈတွၼ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႉၸေႃႇတီႈၼၼ်ႈၶႃႈ။ ယဝ်ႉပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင် ၵႂႃႇတီႈတႃႈမၢၵ်ႇၵႅင် သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်းၵႂၢင်ႈ ယႂ်ႇတၢၼ်ႇလႂ် ပုၵ်ႉၸေႃႇလႆႈတီႈလဵဝ်ၶႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ။ ဢၼ်ၼႆႉ ၸွင်ႇတႆႈတဵၼ်းလႆႈ ဢမ်ႇႁူႉၶႃႈၼႃႇ။ ၼႆႉၼႃႇ လုၵ်ႈဢဝ်လႅမ်ႈၸေးၽိူၵ်ႇဝႆႉၽၢႆႇသၢႆႉ ၸေးလိူင်ဝႆႉၽၢႆႇၶႂႃၼႃႇ။ ၸေးလိူင်ဝႆႉၽၢႆႇၶႂႃၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ၶႃႈ ၸူမ်းၼမ်ၼမ်ၶႃႈ ပေႃႈၸေးလဵင်။ ပုၵ်ႉၸေႃႇလႂ်မႃးလုၵ်ႈ။ ဢၼ်ဝတ်ႉၽြႃးသိင်ဢေႃႈ။ ဢေႃႈ ဝတ်ႉၽြႃးသိင် ယူႇလႂ်လႃႇ ဝဵင်းၶဵင်းမႆႇ မိူဝ်ႈလဵဝ်ၼႆႉ။ ယူႇဝၢၼ်ႈၽဝၢႆၶႃႈ။ ဢိူဝ်ႈ လီလီ ၸွမ်းၸွမ်းၶိုၼ်ႈယႂ်ႇ တူဝ်တွၼ်းသေၵမ်းၶႃႈ။ ၶႃႈ ၶႃႈ ၸေးလိူင်ဝႆႉၽၢႆႇၶႂႃၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉၶႃႈ။ ၶႃႈ ၸူမ်းၼမ်ၼမ်ၶႃႈ။ မႂ်ႇသုင်လုၵ်ႈ။ ၶႃႈ။ ဢေႃႈၶႃႈ ပေႃႈၸေးလဵင်ၶႃႈ။ ၶႃႈ။ ဢိူဝ်ႈ ဝႃႈႁိုဝ်လႃႇလုၵ်ႈ။ ၶႃႈ တီႈယႃႉတီႈၼွၼ်း ဢေႃႈၶႃႈ ၶႂ်ႈႁွင်ႉတီႈယူႇတီႈၼွၼ်းၶႃႈ။ ဢလူဝ်း လုၵ်ႈၵိူတ်ႇဝၼ်းသင်လုၵ်ႈ။ ၵိူတ်ႇဝၼ်းဢင်းၶၢၼ်း ဢင်းၶၢၼ်းၶႃႈ။ ဢိူဝ်ႈ ဝၼ်းဢင်းၶၢၼ်းၼေႃႈ။ ၶၢႆႉလႆႈ ဝၼ်းထီႉ 22 23 ၼႃႇ။ 22 23 ၼေႃႈ။ ဢိူဝ်ႈ ယူႇတၢင်းလႂ်လႃႇလုၵ်ႈ။ ၶႃႈ ယူႇတၢင်းမိူင်းၽၢင်ၶႃႈ။ ဢိူဝ်ႈ ပုၵ်ႉၸေႃႇတဵၼ်းတီႈလႂ်လႃႇ မိူင်းၽၢင်ၼႆႉ။ ၼမ်ႉမေႃႇသဝႃႇၶႃႈ။ ၵေႃႈ ပုၵ်ႉၸေႃႇတီႈၼမ်ႉမေႃႇသဝႃႇ။ ႁဝ်းပဵၼ်ပလွင်ၼႄႇ ၵေႃႈဝႃႈႁိုဝ်။ ၶႃႈပဵၼ်ပလွင်ၶႃႈ။ ၶႃႈ တီႈ ၶႃႈ တီႈၼွၼ်းတီႈယူႇၶႃႈ။ ဢိူဝ်ႈ လီလီလီ ဝၼ်းထီႉ 22 23 ၼႃႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ။ ဢေႃႈၶႃႈ ၶႃႈ။ လၢတ်ႈၵႂၢမ်းပလွင်ဢိတ်းလႆႈႁႃႉ။ လႆႈယူႇ။ ဢိူဝ်ႈ ဝႃႈၼၼ် ပုၵ်ႉၸေႃႇတဵၼ်းတီႈလႂ် လၢတ်ႈပၼ်ၼိတ်ႉၼိုင်ႈလႄႈ တၢင်းမိူင်းၽၢင်။ မိူင်းၽၢင်ၶႃႈ။ ပုၵ်ႉၸေႃႇတီႈၼမ်ႉမေႃႇသဝႃႇ။ မၼ်းပဵၼ်ၽွၼ်းလီ မၼ်းပဵၼ်ၼင်ႇႁိုဝ် လၢတ်ႈပၼ်ပိူၼ်ႈပႃးႁေ။ မၼ်းၵေႃႈလီယူႇၶႃႈ။ ဢိူဝ်ႈ လႆႈ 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 လီယူႇ လီ ဢိူဝ်ႈ ယူႇလီ။ ၶွပ်ႈၶုၼ်းမုၼ်တၢင်ႇ။ ၶဝ်ဝႃႈ တေၶၢႆဝၼ်းၽုၵ်ႈ မၼ်းလီၼေႃႈ။ ဢိူဝ်ႈ ဝၼ်းသွၵ်ႈၵျၢမ်ႇလီ ၶၢႆတီႈၼွၼ်းၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ 22 23 ၼႃႈလုၵ်ႈၼႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈ။ ဢိူဝ်ႈ ၶႃႈ ပဵၼ်ဝၼ်းသွၵ်ႈၵျၢမ်ႇၼႆႉ တေတႆႈၶိုၼ်းဝၼ်းလႂ်ၶႃႈၼၼ်ႉ။ ဝၼ်းသွၵ်ႈၵျၢမ်ႇ ထီႉ 20 လိူၼ် 5 မႂ်ႇၶိုၼ်း 2 ၶမ်ႈ ၶႅမ်ႉၼႃႇဢေႃႈ။ ဢေႃႈ မိူဝ်ႈၽုၵ်ႈဢႃႈၶႃႈ ဝၼ်းၼၼ်ႉ။ ဢိူဝ်ႈ ၸႂ်ႈယဝ်ႉၶႃႈ ယဝ်ႉၶႃႈ။ ၵႂႃႇပုၵ်ႉၸေႃႇတီႈလႂ်မႃးၶႃႈလႃႇ။ တီႈၼႃႈၵျွင်းၼမ်ႉႁူးဢႃႈ။ လႆႈ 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 ယူႇလီမၢၵ်ႈမီး ဢဝ်လႅမ်ႈၸေးၽိူၵ်ႇဝႆႉၽၢႆႇသၢႆႉ ၸေးလိူင်ဝႆႉၽၢႆႇၶႂႃၶႃႈၼႃႈ။ ဢေႃႈၶႃႈ။ မႂ်ႇသုင်။ ဢေႃႈၶႃႈ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈပေႃႈ။ ဢိူဝ်ႈ ဝႃႈဢိူဝ်ႈလူး။ ဢေႃႈ ၶႂ်ႈထၢမ်ဝၼ်းလီပျႃးၶႃႈ တေမိူဝ်းယူႇၸွမ်းၶႃႈ တီႈႁိူၼ်းတီႈၶႃႈၼၼ်ႉၼႆၶႃႈ။ ဝၼ်းလႂ်ႁူႉၶႃႈ။ တၢင်းလႂ်လုၵ်ႈ တၢင်းလႂ်လုၵ်ႈ။ ၵုင်းထဵပ်ႈဢႃႈပေႃႈ။ ဢေႃႈ တီႈၵုင်းထဵပ်ႈၼေႃႈ။ မိူဝ်ႈလဵဝ်လုၵ်ႈယူႇၵုင်းထဵပ်ႈၼႆႉၼႄႇ။ ၸႂ်ႈၶႃႈပေႃႈ။ ဢိူဝ်ႈ ယူႇတၢင်းလႂ်လႃႇလုၵ်ႈ။ ယူႇသၽၢၼ်းမႂ်ႇၶႃႈပေႃႈ။ ဢေႃႈ ယူႇသၽၢၼ်းမႂ်ႇ။ ၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇ သၽၢၼ်းမႂ်ႇၼႆႉ။ ဢေႃႈ လၢၼ်ႉပီႈဢူဝ်ႇၶႃႈ။ ဢေႃႈ တီႈပီႈဢူဝ်ႇၶဝ်ၼႆႉၼေႃႈ။ ယွၼ်ႉတူဝ်ႁဝ်းၵိူတ်ႇဝၼ်းႁင်လႃႇလုၵ်ႈ။ လုၵ်ႈၵိူတ်ႇဝၼ်းဢႃးတိတ်ႉဢႃႈ တႄႉၽူဝ်ၶႃႈပဵၼ်ၵူၼ်းဝၼ်းသုၵ်းဢႃႈ။ တႄႉၶႃႈ ပဵၼ်ၵူၼ်းဝၼ်း ဝၼ်းထီႉ 22 ဝၼ်းထီႉ 22 ဝၼ်းထီႉ 22 တၼင်းၼူၺ်ႇ ဝၼ်းတိတ်ႉ ပဵၼ်ဝၼ်းႁူဝ်ၶဝ်ႈ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႈ။ ဢေႃႈ ဢေႃႈ။ ဢိူဝ်ႈ လၢတ်ႈၼင်ႇၵၼ်ၼၼ်ႉၼႆႉ ပဵၼ်တီႈပိုင်ႈတီႈဢိင်တေႃႇၵၼ်ၼႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈ။ ယိၼ်းလီၸူမ်းၸွမ်း ၶိုၼ်ႈယႂ်ႇမၢၵ်ႈမီးၼႃႈလုၵ်ႈၼႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းလီၸူမ်းၸွမ်း ၸူမ်းၶႃႈ ၶႃႈ။ ၶႃႈ။ မႂ်ႇသုင်ၶႃႈ ပေႃႈၸရေးၶႃႈ မႃးၼႆႉၶႃႈ။ ဢေႃႈၶႃႈ မႃးၼႆႉၶႃႈ တႆႈတဵၼ်းပေႃႈၸရေးႁဝ်းထႅင်ႈၶႃႈဢေႃႈ။ ဢေႃႈၶႃႈ။ မႃးၼႆႉ ၸွင်ႇလီၶႃႈ။ ၵမ်း ပႆႇလႆႈၾႆးၸပ်းႁိုဝ်လုၵ်ႈ။ ပႆႇလႆႈၸပ်းၶႃႈ။ ဢိူဝ်ႈ တႆႈမိူဝ်ႈၽုၵ်ႈဢေႃႈၶႃႈ၊ မိူဝ်ႈၽုၵ်ႈၸင်ႇၵွႆႈၾႆးၸပ်းၼႃႈ။ ဢေႃႈ တႆႈမိူဝ်ႈၽုၵ်ႈၶႃႈ။ ႁၢင်ႈႁႅၼ်းဝႆႉ မိူဝ်ႈၽုၵ်ႈ ႁၢင်ႈႁႅၼ်းဝႆႉ မိူဝ်ႈၽုၵ်ႈၸင်ႇၵွႆႈတႆႈၼေႃႈ။ ဢေႃႈ ဢေႃႈ။ လုၵ်ႈၵႂႃႇပုၵ်ႉၸေႃႇလႂ်မႃးၶႃႈလႃႇ။ တီႈဝတ်ႉၽြႃးသိင်ၶႃႈဢေႃႈ။ ဢိူဝ်ႈ ယူႇတၢင်းလႂ်လႃႇလုၵ်ႈ။ ယူႇလွႆသၵဵတ်းၶႃႈ။ ဢိူဝ်ႈ လႆႈ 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 လႆႈ။ မိူဝ်ႈၽုၵ်ႈ ဝၼ်းသွၵ်ႈၵျႃႇ ဝၼ်းသုၵ်း ထီႉ 20 ၸင်ႇၵွႆႈတႆႈၼေႃႈ လုၵ်ႈၼေႃႈ။ ဢေႃႈၶႃႈ။ ၶႃႈ ယိၼ်းလီလုၵ်ႈ။ ဢေႃႈၶႃႈ မႂ်ႇသုင်။ ၸူမ်းၶႃႈ ၶႃႈ မႂ်ႇသုင်။ ၶွင်ယၢၼ်ၵႆ ထိုင်ၶိင်ႇမိူဝ်ႈၶၢဝ်း ၾူၼ်တူၵ်းမႃးၵေႃႈ ဢမ်ႇလိုမ်းၼႆႉ ၸႂ်ၸၢၵ်ႈၸၢႆးၼွင်ႉ ၼမ်ႉတႃၵေႃႈလႆႈ ဢဝ်ပီႈဢူၺ်း ပွၵ်ႈမႃးၶိုၼ်းၼႃႈ။ ပၼ်လွင်ႈဝၼ်းသူႇ တေဝၢႆးၼႃႈပွၵ်ႈမႃးၼႆႉ ၼၵ်းၼိဝ်ႉမိုဝ်းၼွင်ႉၵေႃႈ ၶူမ်ၼႃႈယဝ်ႉ။ ထိုင်ဝၼ်းလႂ် ၸွင်ႇတေပွၵ်ႈမႃးၶိုၼ်း ၶႂ်ႈထၢမ်ထိုင်ၵေႃႉႁၵ်ႉယူႇၵႆ မႃးပီႈဢူၺ်း ပွၵ်ႈမႃးၸူးၼွင်ႉသေၵမ်းၼႃႈ။ ၸႂ်တိုၵ်ႉၸွမ်းၸၢႆးၼွင်ႉၸႂ်လီ ယႃႇပေပၢႆႈၼွင်ႉမိူဝ်းမိူင်းၵႆ။ ထိုင်ဝၼ်းလႂ် ၸွင်ႇတေပွၵ်ႈမႃးၶိုၼ်းၼႆ ၶႂ်ႈထၢမ်ထိုင်ၵေႃႉယူႇၵႆ မႃးပီႈဢူၺ်း ပွၵ်ႈမႃးၸူးၼွင်ႉသေၵမ်းၼႃႈ။ ၸႂ်တိုၵ်ႉၸွမ်းၸၢႆးၼွင်ႉၸႂ်လီၼႃႈ ယႃႇပေပၢႆႈၼွင်ႉမိူဝ်းမိူင်းၵႆ။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး ၶႅၼ်းတေႃႈႁႂ်ႈပီႈၼွင်ႉဢမျႃးႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်းတႃယေး ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တီႈၼင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ယူႇလီၵိၼ်ဝၢၼ် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၶိင်းသထေး ၼၢႆးသထေး တင်းၽူဝ်တင်းမေး ႁႂ်ႈလႆႈမီးဢုတ်ႉၸႃႇပိတ်ႉၸေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ထိုင်ၶိင်ႇႁႅင်းဢဝ်လူးၼေႃႈ ၼၢင်းမူၺ်ၽွင် ပိူၼ်ႈလႆႈလွမ်မုၼ်တူၼ်ၸႂ်ပၼ်ၶႃႈ။ လႆႈထွမ်ႇလႆႈယိၼ်းမိူၼ်ၼင်ႇၼႆၵေႃႈ ပဵၼ်ဢယႃႇၸႃႇယႃႇယႃ သမ်ႉပၼ်မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈမီးသႅင်ၽႆးၶုၵ်းၶူၼ်းဝူၼ်ႉလႆႈတၢင်းတီႈလီ ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၸွႆႈႁႂ်ႈပီႈၼွင်ႉတႆး လႆႈယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းတၢင်းႁၵ်ႉတၢင်းပႅင်း မဵတ်ႉတႃႇယူႇလူၺ်ႈၵၼ်သေလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈ ယူႇလူၺ်ႈၵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ တၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃႈ ပၢင်ၵမ်ႉၵေႃႇ မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႈၸေး မိူဝ်ႈလဵဝ် ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူႈႁၢင်ႈဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ ၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူဝ်ႈလဵဝ် ပိူၼ်ႈမႃးပိုတ်ႇၽုၺ်ႇတီႈႁိူၼ်းမႂ်ႇ တီႈသႅင်ႇမႂ်ႇပိူၼ်ႈယဝ်ႉ မိူဝ်းပုၵ်ႈၸေႃႇလႆႈယဝ်ႉ တီႈဝၢၼ်ႈပႃႇၽႆႇ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇၸွင်ႇလႆႈ ပုၵ်ႈၸေႃႇမႃးလႆႈ ၵူၺ်းၼႃႇ ဢမ်ႇပႆႇလီတႆႈ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းလမ်းပၢင်း ပုၵ်ႈၸေႃႇတီႈသႅင်ႇမီးပႃႇမႃးလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႉ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလီဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း မႃးပုၵ်ႈၸေႃႇတီႈၼူၼ်းထပူႇရီးၶႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်းၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင်ၼေႃႈ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇဝၼ်းသုၵ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းသွၵ်ႉၵျႃႇဝၼ်းသုၵ်း တေသိုဝ်ႉလူတ်ႉလႃးၵႃးၶီႇ သီႇႁိူၼ်းသီႇယေး ၽူဝ်မေးတေသိုဝ်ႉထူင်ပႅၵ်ႉတိုၵ်းပႅၵ်ႉတႃႇတိတ်းတေဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်းၺႃး ဝၼ်းသွၵ်ႉၵျႃႇ ၵူၼ်းဝၼ်းသွၵ်ႉၵျႃႇဝၼ်းသုၵ်းၼၼ်ႉ ပိူၼ်ႈလႄႇၵၼ်သုင်သွင်ႇၸႂ် သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်သွင်ႇၸႂ် သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး လႄႇၵၼ်သုင်သွင်ႇၸႂ် သီလႅင်သီၶမ်း သီၶွင်ႇသီသွမ်ႇထဝ်ႈသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႇၵၼ်သုင်သွင်ႇၸႂ် သီၶဵဝ်သီလိူင်သီလမ် ၼႂ်းၵၢမ်ႇၸႃႇတႃႇဝႃႇသၼႃႇ ၵူၼ်းသွၵ်ႉၵျႃႇ လွင်ႈသီပဵၼ်ၵိရိယႃႇ ပုၼ်ႈဢယေးယႂ်ႇ တၢင်းပဵၼ်ၵူၼ်း တီႈယူႇၼႂ်းမိူင်းၶူင်းၵၢင်ၼႆႉၶႃႈ။ ၵွပ်ႈပိူဝ်ႈႁဝ်းလူဝ်ႇၶႃႈ လူဝ်ႇပၼ်ႇၵႂႃႇပၼ်ႇမႃး ႁဝ်းၶႃႈယူႇၼႂ်းဝတ်ႉတသင်ႇသရႃႇ တႃႇတီႈတေလီသေဢွၼ်တၢင်းသေၵဝ်ႇ ၽူႈလႆႈၶိုၼ်ႈယႂ်ႇမၢၵ်ႈမီး လီပဵၼ်ၵတ်းယဵၼ်တူဝ်းတွၼ်း ပိူၼ်ႈၵေႃႈႁၼ်ပုၼ်ႈၽွၼ်း ဢမျၢတ်ႈၼမ်ႉတွၼ်း တီႈလႆႈၵျၢင်ႉ တီႈလႆႈၵမ် တီႈလႆႈၼပ်ႉယမ် ဢၼ်လႂ်လီငိူင်ႉဝႄႈ ဢၼ်လႂ်တၢၼ်ႇလီလႆႈဝိၼ်ႇဝၢႆႇ ၵဵဝ်ႇၸႃးတႃႇဝုၼ်ႇပုၼ်ႈၽွၼ်း ႁဵတ်းမႃးႁႃလႆႈ ဢမ်ႇလႆႈတူၵ်းတၢင်းၶီတၢင်းလိူတ်ႇတၢင်းမႆႈ ပဵၼ်ၼင်ႇၼႆၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ပူႇၸေႃႇၵူဝ်းၵႆႇလႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပူႇၸေႃႇလႆႈတီႈဝဵင်းၵဵင်းသႅၼ်ၶႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇလႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႈၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ယူႇၽၢႆႇၶႂႃမိုဝ်း ပူႇၸေႃႇတီႈၼၼ်ႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ တီႈပိူၼ်ႈၵႂႃႇလႄႇၼမ်ၼမ် ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆၼၼ်ႉၶႃႈ ပူႇၸေႃႇတီႈၼၼ်ႈ။ ပေႃးယဵပ်ႇယၢင်ႈၶဝ်ႈမႃးၼႂ်းလိူၼ် 5 မႂ်ႇ ၸိူင်ႉၼင်ႇၼႆၵေႃႈ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး တၢင်းယဵၼ်ငႄႈၶႄႇၵၢင် ၵမ်ႇၽႃႇလေႃးၵ တေလီတေၵျႃႉၸိူဝ်းၸႃႉ ႁဝ်းၶႃႈပဵၼ်လုၵ်ႈလၢၼ်ပီႈၼွင်ႉတႆး ၽိင်ႈထုင်းတၢင်းႁၢင်ႈလီ တီႈၵိုၵ်းလူၺ်ႈၵၢၼ်သႃႇသၼႃႇ တႃႇတီႈတေလႆႈၵျၢင်ႉလႆႈမူၼ်ႈလႆႈပျေႃႇ လႆႈၵေႃႇၵၢၼ်လီ ၵွင်းမူးၵုသူဝ်ႇ ၼႂ်းပၢၼ်ၵူၼ်း ပိူၼ်ႈၵေႃႈတေမီးပွႆးသွၼ်းၼမ်ႉ ပီႈၼွင်ႉႁဝ်းၶႃႈၼေႃႈ။ ပွႆးသွၼ်းၼမ်ႉ ပိူၼ်ႈတေသွၼ်းၽြႃး ပိူၼ်ႈတေသွၼ်းၸဝ်ႈဝၢၼ်ႈၸဝ်ႈမိူင်း ပိူၼ်ႈတေၵႂႃႇယွၼ်းၵၼ်ႇတေႃး ပွႆးၵၼ်ႇတေႃး ၵၼ်ႇတေႃးတေႃႇၽြႃးတြႃးသင်ႇၶႃႇ ၽူႈယႂ်ႇၵူၼ်းလူင် ၵၼ်ႇတေႃးတေႃႇပေႃႈတေႃႇမႄႈ သြႃႇသမႃး ပူႇၵႄႇပူႇၵၢင်ႉ ဢုၵ်ႉၵထ ထဝ်ႈဝၢၼ်ႈထဝ်ႈၼႃး ယဝ်ႉၵေႃႈတေမီးလွင်ႈၵၢၼ်သၢႆႇႁူဝ်ၼႆႉ ဢူဝ်ႈ ပိူၼ်ႈတေသၢႆႇဝၼ်းသၢင်းၵျၢၼ်ႇ လွင်ႈသၢင်းၵျၢၼ်ႇ တူၵ်းသၢင်းၵျၢၼ်ႇႁူင်ႈၼၼ်ႉၶႃႈ။ ပိူၼ်ႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ပႃးထႅင်ႈတင်းၼမ် ဝၼ်းၼၼ်ႉ ၸိူဝ်းၸမ်ပႆႇမီးၼႅၼ်ႈႁႅၼ်းဝႆႉၶႃႈ။ ယဝ်ႉၵေႃႈ ပၢႆပေႃး ပွႆးၶဝ်ႈမုၼ်းႁေႃႇ ပွႆးၶဝ်ႈမုၼ်းႁေႃႇလိူၼ် 5 ပိူၼ်ႈၵေႃႈတေဢဝ်ၶဝ်ႈမုၼ်းၼႆႉႁေႃႇ ယဝ်ႉၵေႃႈဢဝ်ဝႆႉတမ်း ဢၵၼ်ႇတုၵႃႇ တပႄးတပၢၼ်း ၶုပ်ႉၵၢၼ်းဝၢၼ်းဝႆႈ မႃးယွၼ်းၵၼ်ႇတေႃးတေႃႇပေႃႈတေႃႇမႄႈႁဝ်းဝႃႈ ႁိူၼ်းႁဝ်း ပဵၼ်ပေႃႈၸေးလေး မႄႈထဝ်ႈၸေးလေးဝႃႈ ပဵၼ်ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထဝႃႈ ၵူၼ်းဝၢၼ်ႈၵူၼ်းၼႃး မႃးယွၼ်းၵၼ်ႇတေႃးတေႃႇသြႃႇသမႃး ပိူၼ်ႈၵေႃႈတေလႆႈဢဝ်ၶဝ်ႈမုၼ်းႁေႃႇတွင်ၵူၺ်ၼႆႉ တမ်းပၼ်ၶႅၵ်ႇ ဢၵၼ်ႇတုၵႃႇ တပႄးတပၢၼ်း ၶုပ်ႉၵၢၼ်းဝၢၼ်းဝႆႈ တီႈလႆႈမႃးယွၼ်းၵၼ်ႇတေႃး ၼၼ်ႉၼေႃႈ ပဵၼ်ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၼႂ်းၽွင်းယၢမ်းလိူၼ် 5 ပီႈၼွင်ႉႁဝ်းၶႃႈၼေႃႈ။ ဢၼ်လႂ်လီႁဵတ်းဢွၼ်တၢင်း ဢၼ်လႂ်လီႁဵတ်းဝၢႆးလင် တေသပ်းလႅင်းၼႄပၼ် ၵူႈမိူဝ်ႈၵူႈဝၼ်း။ ထွမ်ႇယိၼ်းၸွမ်းၵၼ် ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉမႄႈသူၺ်ႇ လွႆဝႃးဝီး လွႆၸၢင်ႉ ပူႇၸေႃႇလႆႈတီႈမႄႈသူၺ်ႇဢေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႉသီလႅင်လႅင် ပုၵ်ႉၸေႃႇတီႈၼၼ်ႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ဢေႃႈ ၵႂႃႇပုၵ်ႉၸေႃႇမႃးလႆႈ ၵူၺ်းၼႃႇ ဢမ်ႇပႆႇလီတႆႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင်ႇၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢေႃႈ ၶႃႈဝႃႈ ၶႃႈၶႂ်ႈယွၼ်းထၢမ်ပေႃႈဝႃႈ ဝၼ်း တေၵႂႃႇသိုဝ်ႉလူတ်ႉၼႆႉ တေၵႂႃႇလႆႈဝၼ်းလႂ်ၼႆဢေႃႈ။ ပူၼ်ႉဝၼ်းၼႆႉႁၢင်ႈၶႃႈ။ ပူၼ်ႉလူဝၼ်းသုၵ်းဢေႃႈ။ ၼႆႉ မိူဝ်ႈၼႆႉ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 20 မိူဝ်ႈၼႆႉၼေႃႈ။ ယဝ်ႉၵေႃႈ ဝၼ်း 22 လႄႈ 23 ၼႃႇ။ ဝၼ်းတီႈ 20 22 23 ၼေႃႈ။ ဢေႃႈ။ ယႃႇပေၸႂ်ႉသီမူၼ်ႈ မူၼ်ႈထဝ်ႈ မူၼ်ႈၼုမ်ႇ သီၵမ်ႇ ယႃႇပေၸႂ်ႉၶႃႈၼႃႈ။ ဢေႃႈ ႁဝ်းဢဝ်လႆႈသီသင်ၶႃႈၼၼ်ႉပေႃႈ။ ဢဝ်သင်ၶႄႇၼႆႉၵႃႈ ယႂ်ႇၶႃႈ။ သင်ၶႄႇၵူၺ်းၶႃႈ။ သင်ၶႄႇ ၸႂ်ႉသီၶၢဝ်သီလႅင် ၶၢဝ်ယူဝ်းယူဝ်း လႅင်ယူဝ်းယူဝ်း ၶၢဝ်လေႃးလႅင် လႅင်လေႃးၶၢဝ် လႆႈလီၼႃႈ။ ဢေႃႈ မိူၼ်ၸိူင်ႉဝႃႈ ၶၢဝ်လမ်ၸိူဝ်းၼႆႉ တေဢမ်ႇလႆႈၶႃႈၼၼ်ႉၼေႃႈ။ မၼ်းၵေႃႈလႆႈယူႇ ၵူၺ်းၼႃႇဝႃႈ လမ်ၼႆႉ လွင်ႈဢႃႇၼႃႇ ငိုၼ်းၶမ်းမၼ်း ပေႃးၵႃႈႁိုဝ်။ ၵူၺ်းၼႃႇဝႃႈ ပေႃးၶၢဝ်လႄႈလႅင် လႅင်လေႃးၶၢဝ်ၼႆႉ လွင်ႈငိုၼ်းၶမ်း တၢင်းႁႃၵိၼ်ႁႃယမ်ႉႁဝ်း မၼ်းတေတူဝ်ႈတွၼ်းၵႂႃႇၼႃႇၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ယူႇတၢင်းလႂ်လႃႇ။ ယူႇတၢင်းလင်မေႃႇမႄႈၸူဝ်ႈၼႆႉဢေႃႈ။ ပုၵ်ႉၸေႃႇတဵၼ်းတီႈလႂ်လႃႇ ပီႈၼွင်ႉမႄႈၸူဝ်ႈၼႆႉ။ ၵေႃႈလၢႆတီႈဢေႃႈ တၢင်းဝဵင်းၵုမ်ၵၢမ်ၵေႃႈဢဝ် တီႈဝဵင်းၵုမ်ၵၢမ်ၵေႃႈ ၵႆႉၵႂႃႇဢဝ်ၵေႃႈဢေႃႈ။ တီႈဝဵင်းၵုမ်ၵၢမ်ၼၼ်ႉ ၶွင်တႄႉၼႃႇ။ ဢေႃႈၶႃႈ။ ၶႃႈ ယိၼ်းလီလူး မႂ်ႇသုင်လူး။ ၶႃႈ ယိၼ်းၸူမ်းၼမ်ၼမ်ၶႃႈပေႃႈ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ ပေႃႈၸိုဝ်ႈလဵၵ်ႉၶႃႈ ပႆတဵၼ်းတႆႈဢဝ်ၸူၵ်ႈဢဝ်လၢပ်ႈဝၼ်းလႂ်ၶႃႈ။ ၵူၼ်းဝၼ်းၼႆႉၶႃႈ။ ဝၼ်းၸၼ်ၶႃႈ။ မီးဝၼ်းထီႉ 20 ဝၼ်းထီႉ 23 ၼႃႇ ၵူၼ်းတၼ်းၼင်ႇလႃႇ ဝၼ်းၸၼ်ၼေႃႈ။ ဝၼ်းထီႉ 23။ 20 လႄႈ 23 လႆႈလီၶႃႈဢေႃႈ။ ဢေႃႈ ၶႃႈ ၶႃႈ ၶႂ်ႈဢွၵ်ႇမိူင်း မိူင်းၼွၵ်ႈ ဝၼ်းလႂ်ထႅင်ႈ ဝၼ်းလီၶႃႈ။ ဝၼ်းထီႉ 22 လႆႈလီၶႃႈ ဢွၵ်ႇတႃႇပႆတၢင်းၵႆၼေႃႈ။ ဢေႃႈၶႃႈ ဝၼ်းထီႉ 22။ ဝၼ်းတၼင်းၵူၺ်း ဝၼ်းထီႉ 22 တႃႇပႆတၢင်းၵႆၼေႃႈ။ ဢေႃႈၶႃႈ ၶႃႈ။ ပုၵ်ႉၸေႃႇလႂ်မႃးလႃႇလုၵ်ႈ။ ပုၵ်ႉၸေႃႇတီႈလမ်းပူၼ်းဢေႃႈ တီႈၵၢတ်ႇယၢင်ႇ ၵၢတ်ႇၼွင်လွၵ်ႇၶႃႈ။ ၸဝ်ႈမႄႈၸႃႇမတေႇဝီႇၼၼ်ႉလႄႈ။ ဢေႃႈ ဢေႃႈၶႃႈ မႅၼ်ႈယဝ်ႉၶႃႈ။ ၸဝ်ႈမႄႈၼေႃႈ ဢွၵ်ႇတႃႇပႆတၢင်းၵႆ ဝၼ်းထီႉ 20 လႆႈ ဝၼ်းထီႉ 22 လႆႈလီၼႃႇ။ ဢေႃႈၶႃႈ ဝၼ်းထီႉ 22 မႂ်ႇသုင်ၶႃႈ။ ၸႂ်ပိဝ်မိူဝ်ႈၶၢဝ်းမႆႈ ထွမ်ႇၶိင်ႇၼႃႇလီႇ ၵွင်ႈမွင်းယၢမ်း ၶၢဝ်းႁႅင်ႈ ၼင်ႇၼႆၵေႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆးၶႃႈ ၼႅတ်ႈႁၢင်ႈႁႅၼ်းၶႃႈ ၽိူဝ်ႇၽိူဝ်ႇတေလႆႈတေႃႇမိူဝ်းသူင်ႇပၼ် ၶၢမ်ႈႁူၺ်ႈၶၢမ်ႈလွႆ ၶၢမ်ႈၼမ်ႉၶူင်းၼမ်ႉတဵင်းမိူဝ်း မၼ်းၸႂ်ႉၶၢဝ်းယၢမ်း ပေႃးၸိူင်ႉၼင်ႇၼၼ် ၵႂႃႇပုၵ်ႈၸေႃႇယဝ်ႉ ၵူမ်ႈတၼ်းၶိုတ်းပိူၼ်ႈၼႆလႄႈ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႈ မိူင်းၼၢႆး ၼမ်ႉၸဝ်ႈ မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ မႃးပုၵ်ႈၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႉ ၸၵ်းၸေး မီးၸေးမီးၸုင်ႇ ဢႃႇယုင်ႇ တၢင်းၵိၼ်တၢင်းယမ်ႉ ၶဝ်ႈသၢၼ် ငႃးၽိူၵ်ႇ ငႃးလမ် ၼမ်ႉမၼ်း ၸေးၸုင်ႇ တီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်းၶႃႈ ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်းၶႃႈ။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးပုၵ်ႈၸေႃႇၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း ဢၼ်ၼႆႉမိူင်းတႆးၶႃႈ။ မိူဝ်ႈၽုၵ်ႈပဵၼ်ၸၼေႇ ဝၼ်းသဝ် ထီႉ 21 ၼႂ်းလိူၼ်ႁူဝ်တီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 5 မႂ်ႇၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်သေတႃႉၼႆၵေႃႈ လိူၼ် 5 ပဵၼ်လိူၼ်မႃႉၶၢမ်ႇၵူၼ်းၵျႃႉ တေလႆႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ၵျႃႉတေလႄႈၸၼေႇ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႉ သိုဝ်ႈတၢင်းလိူၼ်မူၼ်း မိူၼ်ၼင်ႇ ၵျႃႉတေ ဝၼ်းၽတ်း ထီႉ 2 ၼႂ်းလိူၼ်ႁူဝ်တီႈ 4 ႁူပ်ႉထူပ်းၺႃး လိူၼ် 5 မူၼ်း ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီႇ မႁႃႇပေႃးတိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈတီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉ မဝ်ႇၵႃး ႁူပ်ႉထူပ်းၺႃးတၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီတေၸႃႉ ႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉပူၵ်းႁိူၼ်း ၶၢႆႉႁိူၼ်းပဵၼ်လင် ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်ၵႆႇပႃး ဢမ်ႇလီတေၸႃႉသိုဝ်ႉၵႆႇ ၵႆႇၵႆႇၶၼ်ၵႆႇတေႃႇ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ၶႃႈ ဢမ်ႇပဵၼ်ပုၼ်ႈၽွၼ်းလီ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉ ဢမ်ႇမျၢတ်ႈဢမ်ႇမၢၼ်ႇ ဢမ်ႇလီတေၸႃႉ ႁႅၵ်ႈလူင်းၼႃႈၵၢၼ်မႂ်ႇပႃး ပႅၵ်ႇသမ်ႉဝႃႈ ႁူပ်ႉထူပ်းၺႃး 3 ၶမ်ႈ သုၵ်ႈမိုဝ်းပႂ်ႉၵိၼ်သေတႃႉၼႆၵေႃႈ ၶမ်ဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉလီဝႄႈ လီယိူၼ်ႉဝႆႉ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ၶေႃး ယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူဝ်းၶႂ်ႈတွၼ်း ပုၼ်ႈၽွၼ်းတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ႁႂ်ႈယူႇလီၵိၼ်ဝၢၼ် ၼႃႈၵၢၼ်လႄႈၼႃႈႁိူၼ်းတႃယေး ၶိုၼ်ႈယႂ်ႇတူဝ်းတွၼ်း ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။